ပႂ်ႉသီႇၼႃႈမိူင်းၶဝ်ၸဝ်ႈၶႃႈ။ ၵူၼ်းထဝ်ႈ သမ်ႉၶႂ်ႈၶဝ်ႈၼႂ်းတိၵ်ႉတွၵ်ႉ သမ်ႉၶႂ်ႈဢွၵ်ႇတူၺ်းၵႂၢမ်း ႁဵတ်းၵူႈႁဵတ်းတူၺ်း မေႃတႄႉၵေႃႈ မႃးၽိုၵ်းတူၺ်းၵႃႈ။ ဢေႃႈ တီႈၶႃႈၼေႃႈ တီႈၶႃႈ ဢမ်ႇၸႃႉၶႂ်ႈလႆႈ မိူဝ်ႈၼႆႉ ၶႃႈႁဝ်းၶဝ် တေႁဵတ်းပဵၼ်ဝႃႇၸႃႇ လႅင်ၵႃႈၵၢမ်ႇၵႆႇ ဝၢႆႇတူဝ်ၽိုၼ်တၢင်း ၶႅၵ်ႇယၢမ်းမိူဝ်ႈၶႃႈ ၶႃႈႁဝ်းၵေႃႈ မႃးႁွတ်ႈၼႂ်းတူင်ႈၼႃးယႂ်ႇ တူၺ်းၶဝ်ပေႃးလိူင် တူၺ်းလူႁွင်ႉဢွၼ်ႇၶဝ်ပေႃးမႆႈသဵင်ႁိူင်း လိူင်ယဝ်ႉၵမ်းမႆႈလီလႄႈ မၢၵ်ႇၶဵဝ်ၵေႃႈႁဵဝ်ႈ ပတ်ႉၵေႃႈၶဝ်ၼႂ်းၼႃး ပတ်ႉႁဵတ်းပဵၼ်လိမ်ယဝ်ႉ တၵ်းလႅတ်ႇႁႅင်ႈယဝ်ႉ သမ်ႉလူဝ်ႇလႆႈၶိုၼ်ႈ ပုမ်ယဝ်ႉ သမ်ႉလူဝ်ႇလႆႈၶိုၼ်ႈပေႃႉ ဢဝ်သေၸၢၵ်ႈဢွၼ်ႇၵႃႈဢွၼ်ႇတေႃႇတၢင်ႇႁွတ်ႈမိူဝ်းၶဝ်ၼႆႉ သိင်ႇသိမ်းတီႈယွင်ႇ ၵေႃႈယႃႇလိုမ်းပုၵ်ႈတူၺ်းၼႆၸႃႉယႃႉ ၶႃႈၵေႃႈတေသမ်ႉၶႅဝ်ႈဝႆႉဝၢင်း ၶေႃႈၵႂၢမ်းတၢၼ်ႇတၢၼ်ႇယႃႇ လႅင်ၵႃႈဢွၼ်ႇသႂ်ႇၶေႃႈၵႂၢမ်း ၶႃႈပႆႇပေႃးၶႅဝ်ႈ ပုၵ်ႈၶဝ်ယၢတ်ႇယၢဝ်း ယိတ်ႉမီး ၵႃႈယႃႇ တေဝႆႉၵိုတ်းၵွၼ်ႇ ယဵၼ်လီႁဵတ်းၼႃႈၼႆၵွၼ်ႇၶႃႈယဝ်ႉ ၼေႃႈ ၼႃႈဝႃႈ။